မႂ်ႇသုင်တင်းသဵင်ႈၶႃႈ။ ႁဝ်းၶႃႈ ႁႃႈၶေႃႈၶႄႇ တူၺ်းၶိုၼ်း ငဝ်းႁၢၵ်ႈပိုၼ်း တပ်ႉသိုၵ်းပလွင်ၶဝ် တေၸႃႉပေႃႇပဵၼ်မႃး။ သမ်ႉထႅင်ႈ လွင်ႈယုပ်ႈယွမ်းလႄႈ လွင်ႈၶိုပ်ႈၼႃႈၶွင်ၶဝ် ပဵၼ်ဢီသင် ၸႃႉၵႂႃႇ ၸိူဝ်းၼႆႉၶႃႈဢေႃႈ။ ၶႃႈတေယေႃးသေ လၢတ်ႈၵူၺ်းၶႃႈ။ တပ်ႉသိုၵ်းလုၵ်ႉၽိုၼ်ႉၸိုင်ႈတႆး တေၸႃႉပေႃႇပဵၼ်မႃး မိူဝ်ႈ 1958 လိူၼ်မေႇ 21 ဝၼ်း ဢၼ်ပဵၼ်ၼုမ်ႇသိုၵ်းႁၢၼ်ၸိုင်ႈတႆး ဢွၼ်ႁူဝ်လုၵ်ႉၽိုၼ်ႉၼၼ်ႉၶႃႈဢေႃႈ။ မိူဝ်ႈယၢမ်းၼၼ်ႉ ဢၼ်ပဵၼ်ပီႈၼွင်ႉပလွင်ၶဝ်ၵေႃႈ တေဢၢၼ်းလုၵ်ႉၽိုၼ်ႉ ၸဝ်ႈဢႃႇၼႃႇသိုၵ်းမၢၼ်ႈ ၸိူင်ႉၼင်ႇပီႈၼွင်ႉတႆးၶဝ်ၼႆသေ ၸင်ႇလႆႈၽွတ်ႈၸုမ်းယိပ်းၵွင်ႈၵၢင်ႇသေ မႃးႁူမ်ႈႁွမ်းၵၼ်တင်းတႆး တူင်ႉၼိုင်ၸွမ်းၵၼ် ၶဝ်ႈပွႆးတိုၵ်းၸွမ်းၵၼ် ၼႂ်းၸိုင်ႈတႆးပွတ်းႁွင်ႇ။ ၸုမ်းယိပ်းၵွင်ႈၵၢင်ႇပလွင်လႄႈတႆးၼႆႉ ႁဵတ်းၼင်ႇ တပ်ႉပွင်းၸုမႁႃႇမိတ်ႉ တပ်ႉၸုမ်းဢူၺ်းလီၵၼ်ၼၼ်ႉၶႃႈဢေႃႈ။ ၵူၺ်းၵႃႈ ၽိူဝ်ႇထိုင်မႃး 1963 တပ်ႉၵွင် သွင်တပ်ႉၵွင်ၶွင်ပလွင်ၶဝ် ၸင်ႇလႆႈၽၢတ်ႇဢွၵ်ႇတႂ်ႈတပ်ႉသိုၵ်းတႆးသေ ၵႂႃႇတင်ႈထႅင်ႈႁင်းၵူၺ်း တႅဝ်းႁူမ်ႈၸိူဝ်ႉၸၢတ်ႈပလွင် PNF ၼႆၶႃႈဢေႃႈ။ ၽိူဝ်ႇထိုင်မႃး 1976 ၸင်ႇလႆႈမီးၽွတ်ႈၶိုၼ်း မုၵ်ႉၸုမ်းပူတ်းပွႆႇၸႄႈမိူင်းပလွင် တပ်ႉသိုၵ်းၸိူဝ်ႉၸၢတ်ႈပလွင် PSLO PSLA။ ၽိူဝ်ႇထိုင်မႃး 1992 ၸင်ႇလႆႈမီးၽွတ်ႈၶိုၼ်း တႅဝ်းႁူမ်ႈပူတ်းပွႆႇၸႄႈမိူင်းပလွင် PSLF။ ဢၼ်ပဵၼ်တပ်ႉသိုၵ်း TNLA ၼႆႉ ၵေႃႇတင်ႈမႃး မိူဝ်ႈဝၼ်းထီႉ 12 1 လိူၼ် 1992 တီႈဝဵင်းမၢၼ်ႈၼႄႇပလေႃး ဢၼ်ပဵၼ်ငဝ်ႈငုၼ်း ႁူမ်ႈတုမ်ၸိူဝ်ႉၸၢတ်ႈယၢင်းၽိူၵ်ႇ KNU ၼၼ်ႉၶႃႈဢေႃႈ။ တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈတဢၢင်း TNLA ၼႆႉ ဢၼ်ပဵၼ်တူဝ်ပဵၼ်ၵၼ်မႃးတိတိတႄႉ တေပဵၼ်မိူဝ်ႈပီ 2009 ၼႆႉၵူၺ်းၶႃႈ။ ၵူၺ်းၵႃႈ ၵၢၼ်သိုၵ်းၶဝ်တႄႉ လႆႈၵႂႃႇသွၼ်မႃးတီႈ တပ်ႉသိုၵ်းလွတ်ႈလႅဝ်းသဝ်းၶေႃၶၢင် KIA ဢဝ်တၢင်းၸွႆႈထႅမ် တီႈတပ်ႉသိုၵ်းလွတ်ႈလႅဝ်းသဝ်းၶေႃၶၢင် KIA လႄႈ SSPP ပႃႇတီႇမႂ်ႇသုင်ၸိုင်ႈတႆး ၶဝ်မၵ်းမၼ်ႈၵၼ်ဝႃႈ ပဵၼ်မႁႃႇမိတ်ႉၵၼ် ဢဝ်တၢင်းၸွႆႈထႅမ်တီႈပႃႇတီႇမႂ်ႇသုင်ၸိုင်ႈတႆးသေ ၶဝ်ႈမႃးတူင်ႉၼိုင်ၶိုၼ်း ၼႂ်းၸိုင်ႈတႆးပွတ်းႁွင်ႇ မိူဝ်ႈပီ 2011။ လွင်ႈၸိူဝ်းၼႆႉတႄႉ မိူဝ်ႈဝီႇတီႇဢူဝ်ႇတၢင်းၼႃႈၼၼ်ႉ ၶႃႈလႆႈလၢတ်ႈၼႄၵႂႃႇယဝ်ႉၶႃႈ။ ၼႆႉပဵၼ်ပိုၼ်း ၸုမ်းလုၵ်ႉၽိုၼ်ႉပလွင် တေၸႃႉပေႃႇပဵၼ်မႃးၸွမ်း ပၢၼ်လုၵ်ႉၽိုၼ်ႉတႆး လႆႈဝႃႈ ၵၢၼ်လုၵ်ႉၽိုၼ်ႉၶဝ်ၵေႃႈ ႁိုင်ၼႅၼ်ႈယဝ်ႉၶႃႈ။ တႅဝ်းႁူမ်ႈပူတ်းပွႆႇၸႄႈမိူင်းပလွင် တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈတဢၢင်းၼႆႉ ၶဝ်ၶိုၼ်းမီးၽွတ်ႈ မုၼ်းသုင်ၶိုၼ်း မိူဝ်ႈပီ 2011 တေလႆႈဝႃႈၼႆၶႃႈဢေႃႈ။ ပဵၵ်ႉသမ်ႉဝႃႈ ၽွတ်ႈဢွၵ်ႇမႃးၸွမ်း ၸုမ်းယိပ်းၵွင်ႈၵၢင်ႇတႆး မိူဝ်ႈပီ 1958 သေတႃႉ တႅဝ်းႁူမ်ႈပူတ်းပွႆႇမိူင်းပလွင်ၼႆႉ ပဵၼ်ၸုမ်းဢၼ်ယၢမ်ႈၵိုတ်းတိုၵ်းၵၼ်တင်း လူင်ပွင်ၸိုင်ႈသိုၵ်းမၢၼ်ႈ ၼဝတ လႆႈထုၵ်ႇသိုၵ်းမၢၼ်ႈ ၼဝတၶဝ် တဵၵ်းတဵင် ပူတ်းပႅတ်ႈၵွင်ႈၵၢင်ႇၶဝ် မိူဝ်ႈပီ 2005 ၼၼ်ႉၶႃႈဢေႃႈ။ ႁဵတ်းၼႆသေ ၵၢၼ်ယိပ်းၵွင်ႈၵၢင်ႇပလွင် လႆႈၵိုတ်းယင်ႉၵႂႃႇလၢႆပီသေတႃႉ ယွၼ်ႉၵူၼ်းၼုမ်ႇပလွင်ၶဝ် ၶိုၼ်းၶတ်းၸႂ်ၶိုၼ်းလႄႈ မိူဝ်ႈပီ 2011 ၼၼ်ႉ လႆႈၶိုၼ်းၶွတ်ႇပွတ်ႈ တပ်ႉသိုၵ်း TNLA ႁႂ်ႈမီးဢဵၼ်ႁႅင်းမႃးၶိုၼ်း။ ဝၢႆးလင် 13 ပီ ထိုင်မႃးပီ 2025 ၼႆႉ ၶွတ်ႇၽွတ်ႈတပ်ႉသိုၵ်း ႁႅင်းယႂ်ႇၵႅၼ်ႇၶႅင် ဢၼ်မီးၵဝ်ႈတပ်ႉၵွင် ဢဵၼ်ႁႅင်းမိုၼ်ႇပၢႆ။ ပေႃးလၢတ်ႈၵႂၢင်ႈၵႂၢင်ႈၶႂၢင်ၶႂၢင်ၵေႃႈ ပိုၼ်ႉထၢၼ် TNLA ၼႆႉ လုၵ်ႉတီႈတပ်ႉသိုၵ်းဢၼ်ဢမ်ႇမီးသင် ၵေႃႇသၢင်ႈဢဵၼ်ႁႅင်းမႃးၶိုၼ်း ၶၢဝ်းတၢင်း 10 ပီလိူဝ်လိူဝ်ၶႃႈဢေႃႈ။ လွင်ႈၶိုပ်ႈၼႃႈ TNLA ထႅင်ႈဢၼ်ၼိုင်ႈတႄႉ မီးဢဵၼ်ႁႅင်းၼႂ်းပႃႇတီႇၵၢၼ်မိူင်းပလွင် ၸုမ်းလုၵ်ႈႁဵၼ်းပလွင် ၸုမ်းတူင်ႇဝူင်းၵူၼ်းပလွင်တင်းသဵင်ႈ ႁႂ်ႈမႃးၶွၼ်ႈတုမ်ပဵၼ်ၸုမ်းလဵဝ်ၵၼ်ၼၼ်ႉၶႃႈဢေႃႈ။ ၶွတ်ႇၽွတ်ႈၽူႈဢွၼ်ႁူဝ် ႁႂ်ႈႁဵတ်းသၢင်ႈၸွမ်းၶေႃႈၸီႉသင်ႇၵၢၼ်မိူင်း ၸိူဝ်ႉၸၢတ်ႈတဢၢင်းပလွင်ၶဝ် ႁႂ်ႈပဵၼ်ၶေႃႈလဵဝ်သဵင်လဵဝ်ၵၼ်ၼႆၶႃႈဢေႃႈ။ မိူဝ်ႈတေၶဝ်ႈပၢင်တိုၵ်းသိုၵ်းဢွၼ်တၢင်းသုတ်းၼၼ်ႉတႄႉ ၽႂ်ဢမ်ႇပေႃးႁူႉၸၵ်း ၼမ်ႉၵတ်ႉတၢင်းၶၼ် TNLA ၶဝ်လီလီသေတႃႉ တႄႇဢဝ်ပီ 2023 ၼႆႉမႃး ၼမ်ႉၵတ်ႉၽီမိုဝ်းၶဝ် လႆႈႁၼ်တိုဝ်းမႃး တႄႉတႄႉဝႃႈဝႃႈ။ ၽိူဝ်ႇထိုင်မႃးပၢင်တိုၵ်း 1027 ပၢင်တိုၵ်းယႂ်ႇ ပၢင်တိုၵ်းလူင် ပၢင်တိုၵ်းသိမ်းဝၢၼ်ႈသိမ်းဝဵင်း သိမ်းတပ်ႉၸႃႉၵႂႃႇၸိူဝ်းၼႆႉ လႆႈႁၼ်ၼမ်ႉၵတ်ႉတၢင်းၶၼ် သိုၵ်း TNLA ၶဝ်မႃးထႅင်ႈလႄႈ ၸင်ႇဝႃႈ ၵူၼ်းတင်းၼမ်ၶဝ်ႁၼ်ဝႃႈ သၢင်ႈၽႅပ်ႉၶဝ်ဢမ်ႇလႆႈ ထၢင်ႇလဵၵ်းၶဝ်ဢမ်ႇလႆႈယဝ်ႉၼႆၶႃႈဢေႃႈ။ သိမ်းဢဝ်လႆႈ 12 ၸႄႈဝဵင်း သိမ်းဢဝ်လႆႈပႃး ငဝ်ႈငုၼ်းသိုၵ်း ငဝ်ႈငုၼ်းတပ်ႉၵွင်တင်းၼမ် တီႉၺွပ်းလႆႈၵူၼ်းတူၵ်းၶွၵ်ႈတင်းၼမ် ပႃးၸဵမ် ၽူႈၵွၼ်းတပ်ႉၸုမ်းမၢၼ်ႈၶဝ်ၶႃႈဢေႃႈ။ ၼမ်ႉၵတ်ႉသိုၵ်း TNLA တီႉၺွပ်းလႆႈၶိူင်ႈၵွင်ႈၵၢင်ႇလႄႈ မၢၵ်ႇမိုဝ်းၸိုၼ်းယၢမ်းတင်းၼမ်တင်းလၢႆ။ ဝၢႆးၼႆႉမႃးၵေႃႈ ၽႂ်ဢမ်ႇႁတ်းထၢင်ႇလဵၵ်းၶဝ် ဢွၼ်ၵၼ်ထၢင်ႇယႂ်ႇၶဝ်မႃး တႄႉတႄႉဝႃႈဝႃႈ။ လိူဝ်ၼၼ်ႉ ဝၢႆးသေၶဝ်ၵုမ်းလႆႈၼႃႈလိၼ်ဝဵင်းလူင်ယဝ်ႉၼႆ ၵၢၼ်ၽွင်းငမ်းဝဵင်းလူင် မိူၼ်ၼင်ႇ ၵၢၼ်ပလိၵ်ႈ ၵၢၼ်တႅပ်းတတ်းတြႃး ၵၢၼ်ပၢႆးမၢၵ်ႈမီး လွင်ႈမေႃတမ်းဝၢင်း လွၵ်းလၢႆးငိုၼ်းတွင်းဝႆးဝႆးသေ မေႃၽိုၵ်းၽွၼ်ႉ ၸတ်းသၢင်ႈႁၢင်ႈပွင်လႆႈၼၼ်ႉၵေႃႈ တေလႆႈဝႃႈ ပဵၼ်လွင်ႈၶိုပ်ႈၼႃႈ TNLA ၶဝ် ဢၼ်ၼိုင်ႈၶႃႈဢေႃႈ။ TNLA ၶဝ် ၶွတ်ႇၽွတ်ႈဝႆႉ ၶွင်ႇသီႇငူပ်ႉငီႉၵၢၼ်မိူင်းတဢၢင်း TNBCC ဢၼ်ပႃးပႃႇတီႇၵၢၼ်မိူင်းလႄႈ ၸုမ်းတူင်ႇဝူင်း ၼႂ်းပိုၼ်ႉတီႈတဢၢင်း လႆႈႁၼ်ႁူမ်ႈမိုဝ်းၵၼ်တင်း ၸုမ်းဢုပ်ႇဢူဝ်းငူပ်ႉငီႉ လွင်ႈၽွမ်ႉႁူမ်ႈၸိူဝ်ႉၸၢတ်ႈ NUCC သေ ႁဵတ်းၵၢၼ်ပတ်းပိုၼ်ႉၸိုင်ႈမိူင်း။ မိူဝ်ႈမိူင်းၶႄႇတဵၵ်းတဵင် လွၵ်ႇငိုတ်ႈ TNLA မိူဝ်ႈပီ 2024 တေႃႇထိုင် 2025 ၼႆႉ TNLA ၶဝ်လၢတ်ႈတီႈၶႄႇဝႃႈ တေဢၢၼ်းသိုပ်ႇသၢၼ်ၶတ်း ၸဝ်ႈဢႃႇၼႃႇသိုၵ်းမၢၼ်ႈၼႆသေ ၶေႃႈတုၵ်းယွၼ်းသိုၵ်းမၢၼ်ႈလႄႈ ၶေႃႈသူၼ်းတုမ်မိူင်းၶႄႇၼၼ်ႉ ၶဝ်ဢမ်ႇယွမ်းႁပ်ႉ ႁတ်းႁတ်းႁၢၼ်ႁၢၼ်သေ တေႃႇၼႃႈသိုၵ်းမၢၼ်ႈ သိုပ်ႇၶဝ်ႈပွႆးတိုၵ်းထႅင်ႈၶႃႈဢေႃႈ။ ပေႃးလၢတ်ႈထႅင်ႈၵေႃႈ တပ်ႉသိုၵ်း TNLA ၼႆႉ ၼႂ်းၶၢဝ်းတၢင်း 10 ပီၼႆႉၵူၺ်း ၵွပ်ႈပိူဝ်ႈၵူၼ်းၼုမ်ႇၽူႈမီးပိင်ႇၺႃႇတဢၢင်း ၸိူဝ်းမီးပၢႆးဝူၼ်ႉၵႂၢင်ႈၶႂၢင်ၶဝ် ၵေႃႇတင်ႈမႃး ယူႇတီႈဢမ်ႇမီးသင်သေ ၶွတ်ႇၽွတ်ႈမႃး မိူဝ်ႈလဵဝ် မီးၵူၼ်းသိုၵ်း ၼပ်ႉႁူဝ်ႁဵင် ထိုင်မိုၼ်ႇယဝ်ႉၶႃႈ။ သမ်ႉထႅင်ႈ ၶဝ်မေႃၽွတ်ႈႁႅၼ်း ဢဵၼ်ႁႅၼ်းၵၢၼ်မိူင်း တဢၢင်းတင်းသဵင်ႈ လွင်ႈဝႃႈ ႁဝ်းပဵၼ်ၽႂ် ႁဝ်းပဵၼ်တူဝ်သင် ႁဝ်းမီးၼမ်ႉၵတ်ႉသင် ၶဝ်ၸႅင်ႈလႅင်းၼႄၵူၼ်းတင်းၼမ်ၵူၺ်းဢမ်ႇၵႃး ၶဝ်ယိူၼ်ႉၶၢမ်ႇလႆႈ လွင်ႈမိပ်ႇငႅၼ်း တဵၵ်းတဵင် မိူင်းဢဵၼ်ႁႅင်းယႂ်ႇ ဢၼ်ပဵၼ်မိူင်းၶႄႇၼၼ်ႉၶႃႈဢေႃႈ။ TNLA ၶဝ်ၼႆႉ လွင်ႈၶိုပ်ႈၼႃႈဢွင်ႇမၢင်ၶဝ် ပဵၼ်ဢၼ်လႂ်တႄႉတႄႉၼႆ ၵူၼ်းၼုမ်ႇသႅၼ်းႁုၼ်ႈမႂ်ႇၶဝ် ၸိူဝ်းမေႃပိင်ႇၺႃႇ မီးပၢႆးဝူၼ်ႉၶိုတ်းၵၢပ်ႈၶဝ် ၼင်ႇၶဝ်ပဵၼ်လႆႈ ႁၢမ်ႈလႆႈၵႃႈႁိုဝ် ႁၢပ်ႇလႆႈဢၼ်လႂ်ၵေႃႈ ၶဝ်ႈၸႂ်ၵူႈၽၢႆႇၶႃႈဢေႃႈ။ ၼႆၵူၺ်းဢမ်ႇၵႃး မီးလွင်ႈၵပ်းသိုပ်ႇ ၽူႈလူင်ႉလႅၼ်ႇၵၢၼ်မိူင်းၶဝ် ၶဝ်မေႃၶဝ်ႈဢွၵ်ႇႁႃၸူးပိူၼ်ႈၼၼ်ႉၶႃႈဢေႃႈ။ မိူဝ်ႈတီႈတင်ႈတပ်ႉသိုၵ်း TNLA မီးၽႃႇမိုဝ်းလၢႆၵူၺ်းသေတႃႉ ၵွပ်ႈပိူဝ်ႈဝႃႈ ၶဝ်မေႃႁူၺ်းဢဝ် ၸုမ်းပႃႇတီႇၵၢၼ်မိူင်းၶွင်ပလွင်ၶဝ်လႄႈ ၵူၼ်းၸၢဝ်းၶိူဝ်းပလွင်ၶဝ် ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်မႃး။ ၸင်ႇဝႃႈ ၼႂ်းၶၢဝ်းယၢမ်းပွတ်းပွတ်းၵူၺ်း လႆႈဝႃႈပဵၼ်မႃးတပ်ႉသိုၵ်းၵႅၼ်ႇၶႅင် ၸိုဝ်ႈလိုဝ်းလင်မႃးၼၼ်ႉ တႄႉတႄႉၶႃႈဢေႃႈ။ ၵွပ်ႈၼၼ်လႄႈ ထိုင်တီႈမိူင်းဢဵၼ်ႁႅင်းလူင် ဢၼ်ပဵၼ်မိူင်းၶႄႇ မိပ်ႇငႅၼ်းမႃးၵေႃႈ ၶဝ်ၶၢမ်ႇလႆႈ။ ထိုင်တီႈတပ်ႉသိုၵ်းမၢၼ်ႈၶႂၢၵ်ႈမိူင်းၶဝ် ထူဝ်းသိုၵ်းမႃးၶိုၼ်းၵေႃႈ လႆႈသုတ်းႁူၼ်ပၼ်ၶိုၼ်းယူႇသေတႃႉ ဢမ်ႇႁၢင်ႈႁၢႆႉၼင်ႇတၢင်ႇၸုမ်းၶႃႈ။ ၸိူဝ်းၼႆႉၼႆႉ ပဵၼ်လွင်ႈၶိုပ်ႈၼႃႈတိူဝ်းတွၼ်းၶွင် TNLA ၶဝ် တေလႆႈဝႃႈၼႆၶႃႈဢေႃႈ။ ၵမ်းၼႆႉ ႁဝ်းမႃးတူၺ်းလွင်ႈယုပ်ႈယွမ်းၶဝ် ပဵၼ်ဢီႈသင်လၢႆလၢႆၼႆ။ TNLA ၼႆႉ ဢမ်ႇၸႂ်ႈဝႃႈ ဢမ်ႇမီးတီႈယုပ်ႈယွမ်း။ လွင်ႈယုပ်ႈယွမ်းၼႆႉတႄႉ ၸုမ်းလႂ် ၵူၼ်းၵေႃႉလႂ်သေမဝ်ႇဝႃႈ ၼမ်လႄႈဢေႇ မၼ်းတိုၼ်းမီးယဝ်ႉၶႃႈ။ မိူဝ်ႈၶဝ်ဢွင်ႇပေႉၼၼ်ႉတႄႉ ၵူၼ်းဢၼ်ၸီႉၼႄ လွင်ႈယုပ်ႈယွမ်းၸိူဝ်းၼႆႉ ဢေႇသေတႃႉ ပေႃးႁၼ်လွင်ႈသုမ်းၵၢၼ်သိုၵ်းမႃးၼႆ ၵူၼ်းဢၼ်ၸီႉၼႄ လွင်ႈယုပ်ႈယွမ်းၶဝ် တေၼမ်မႃး။ ၸိူဝ်းၼႆႉ မၼ်းတိုၼ်းတေမီးယဝ်ႉၶႃႈ။ မိူဝ်ႈလႆႈထူပ်းလွင်ႈတူၵ်းသုမ်းလႄႈ လွင်ႈၶွင်ႉၶမ်ၼၼ်ႉ ထုၵ်ႇလီဝူၼ်ႉၶိုၼ်း လွင်ႈယုပ်ႈယွမ်းၸဝ်ႈၵဝ်ႇ လွၵ်းပဝ်ႇၸဝ်ႈၵဝ်ႇသေ မူၼ်ႉမႄးၶိုၼ်း ယႃၶိုၼ်းတီႈႁူးႁူဝ်မၼ်းၶိုၼ်း ၶၼ်ၶၼ်ဝႆးဝႆးၼႆတႄႉ ၸၢင်ႈလႅၵ်ႈလၢႆႈပိၼ်ႇပဵၼ်ၶိုၼ်း ၽၢႆႇဢွင်ႇမၢၼ်ၼႆၶႃႈဢေႃႈ။ ပေႃးမႃးတူၺ်းတီႈယုပ်ႈယွမ်း TNLA ၼႆႉ ပိူင်လူင်မၼ်းမီးယူႇသၢမ်မဵဝ်းၵူၺ်းၶႃႈ။ ၼိုင်ႈ ပၼ်ႁႃဢူၺ်းလီ၊ သွင် ပၼ်ႁႃလွင်ႈမၵ်းမၼ်ႈၸႄႈမိူင်းတဢၢင်းလႄႈ သၢမ် ပၼ်ႁႃလွင်ႈၵေႃႇသၢင်ႈတပ်ႉသိုၵ်းၼႆၶႃႈဢေႃႈ။ TNLA ၼႆႉ ပဵၼ်လုၵ်ႈၸုမ်း ၸုမ်းဢူၺ်းလီပွတ်းႁွင်ႇၸဵတ်းၸုမ်း FPNCC လႄႈ ၸုမ်းသၢမ်ပီႈၼွင်ႉပွတ်းႁွင်ႇ ဢၼ်ပဵၼ် MNDAA၊ TNLA လႄႈ AA ႁူမ်ႈၵၼ် ႁဵတ်းဢူၺ်းလီၵၢၼ်သိုၵ်းသေ တေႃႇသူႈၽူႈၶဵၼ်မႃး။ ၵူၺ်းၵႃႈ ပၼ်ႁႃၼႂ်းၵႄႈၵၢင်တပ်ႉသိုၵ်း လွတ်ႈလႅဝ်းသဝ်းၶေႃၶၢင် KIA လႄႈ ပႃႇတီႇမႂ်ႇသုင်ၸိုင်ႈတႆး SSPP ဢၼ်ပဵၼ်လုၵ်ႈၸုမ်း FPNCC ၼႂ်းၵႄႈၸုမ်းဢူၺ်းလီၸိူဝ်းၼႆႉ ဝၢႆးသေပၢင်တိုၵ်း 1027 မႃးယဝ်ႉ ၸင်ႇပဵၼ်မႃးပၼ်ႁႃတေႃႇၵၼ်ၼၼ်ႉၶႃႈဢေႃႈ။ ပၼ်ႁႃမၼ်းတႄႉ ဝၢႆးသေ TNLA သိမ်းဢဝ်ဝဵင်းယဝ်ႉ ၶဝ်ၶႂ်ႈပၵ်းတမ်းၵၢၼ်ၽွင်းငမ်းဢုပ်ႉပိူင်ႇ ၼႂ်းၸႄႈဝဵင်းဢၼ်ၶဝ်သိမ်းလႆႈၼၼ်ႉ ၵူႈၸႄႈဝဵင်းၼႆၶႃႈဢေႃႈ။ သိုၵ်းၶၢင်လႄႈ SSPP ဢမ်ႇသိမ်းဢဝ်လႆႈဝဵင်းၸိူဝ်းၼၼ်ႉသေတႃႉ ၵူၺ်းၵႃႈ ၶဝ်ဝႃႈ ၶဝ်လႆႈတူင်ႉၼိုင်မႃး ၸဵမ်လႂ်ၸဵမ်လီလႄႈ ၶဝ်တေသိုပ်ႇတူင်ႉၼိုင်ယူႇသဝ်းၵႂႃႇမိူၼ်ၵဝ်ႇၼႆသေတႃႉ TNLA ၶဝ်တိုၼ်းဢမ်ႇၽွမ်ႉ လိူဝ်သေတပ်ႉသိုၵ်းပလွင် တပ်ႉၸုမ်းလႂ် တေဢမ်ႇလႆႈတူင်ႉၼိုင်ၵႂႃႇမႃး ယွၼ်ႉပိူဝ်ႈ ႁဝ်းလႆႈဢဝ်လိူတ်ႈဢဝ်ယၢင်သေ တိုၵ်းပေႉမႃးၼႆလႄႈ ၸင်ႇဝႃႈ လႆႈၵိူတ်ႇပဵၼ်ပၼ်ႁႃၵၼ်တင်း SSPP KIA ၵူၺ်းဢမ်ႇၵႃး ဝၢႆးလိုၼ်းမႃးၵေႃႈ တင်း MNDAA လႄႈ PDF မၢၼ်ႈၵေႃႈ လႆႈပဵၼ်ပၼ်ႁႃၵၼ်မႃးၼၼ်ႉၶႃႈဢေႃႈ။ လွင်ႈၼႆႉ ႁဵတ်းႁႂ်ႈၸုမ်းပွတ်းႁွင်ႇ မီးလွင်ႈၶဵင်ႇတႃႉၵၼ်မႃး။ ၼႂ်းၸိုင်ႈတႆးပွတ်းႁွင်ႇၼႆႉ ပဵၼ်တီႈၸၢဝ်းၶိူဝ်းၵူႈၸၢဝ်းၶိူဝ်း ယူႇႁူမ်ႈၵၼ် ၸွမ်းၼင်ႇၽိင်ႈထုင်းၽႂ်မၼ်း။ ပဵၼ်ပိုၼ်ႉတီႈဢၼ်ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း လၢႆလၢႆၸုမ်း ယူႇသဝ်းတူင်ႉၼိုင်မႃး ပီယၢဝ်းၶၢဝ်းႁိုင် ဢၼ်ဝႃႈၼၼ်ႉတႄႉ ဢမ်ႇလၢတ်ႈၵေႃႈ တႆးႁူႉယူႇၶႃႈ။ လၢႆးႁဵတ်း TNLA ၶဝ် ဢၼ်ႁၢင်ႈၸႃႉၼၼ်ႉၼၼ်ႉတႄႉ ပဵၼ်လွင်ႈၶဝ်ၵႂႃႇတီႉၺွပ်း သိုၵ်းၶၢင် KIA လႄႈ SSPP ၸိူဝ်းၵဵဝ်ႇၶွင်ႈၼႃႈလိၼ်ၵၼ်ၸိူဝ်းၼၼ်ႉသေ ပူတ်းၵွင်ႈၵၢင်ႇပိူၼ်ႈ လိုပ်ႈလမ်းႁႂ်ႈထွႆဢွၵ်ႇၼႂ်းပိုၼ်ႉတီႈတင်းသဵင်ႈၼၼ်ႉၶႃႈယဝ်ႉ။ လၢႆးႁဵတ်းၸိူင်ႉၼင်ႇၼႆၼႆႉ ၽၢႆႇ TNLA ၶဝ် မိူၼ်ႁၢင်ႈထၢင်ႇဝႃႈ လၢႆးၵႄႈလိတ်ႈဢၼ်ၼႆႉ ပဵၼ်လၢႆးၵႄႈလိတ်ႈ ဢၼ်ဢမ်ႇယိၼ်းသဵင်ၵွင်ႈ ဢမ်ႇမီးလိူတ်ႈယၢင်ႇဢွၵ်ႇ ဢမ်ႇမီးလွင်ႈလိူတ်ႇမႆႈပၼ်ႁႃသင်ၼႆၶႃႈဢေႃႈ။ ၵူၺ်းၵႃႈ ယူႇတီႈ KIA လႄႈ SSPP တႄႉ ႁၼ်ထိုင်ဝႃႈ လွင်ႈပူတ်းၵွင်ႈၵၢင်ႇ တပ်ႉသိုၵ်းႁင်းၵၼ်ၼင်ႇၼႆၼႆႉ ပဵၼ်လွင်ႈဢၼ်ယႃႉၸိုဝ်ႈသဵင် ၵုင်ႇသိုၵ်းၶႃႇတပ်ႉသိုၵ်းၼႆၶႃႈဢေႃႈ။ လွင်ႈၸိူဝ်းၼႆႉ ဢမ်ႇၸႂ်ႈဝႃႈ တပ်ႉသိုၵ်းၶၢင်လႄႈ တပ်ႉသိုၵ်း SSPP ၵူၺ်း တင်းၼမ်ၵေႃႈ ႁၼ်ထိုင်ဝႃႈ လွင်ႈၼႆႉဢမ်ႇထုၵ်ႇလီပဵၼ်။ ပေႃးဢဝ်လၢႆးၼႆႉ ႁဵတ်းၸိူင်ႉၼႆၵႂႃႇ သိုပ်ႇႁဵတ်းၸိူင်ႉၼႆၵႂႃႇတိၵ်းတိၵ်းၼႆ တေၸၢင်ႈပဵၼ်ပၼ်ႁႃပတိပၵ်ႉၶ ၼႂ်းၸုမ်းၸၢဝ်းၶိူဝ်းၼင်ႇၵၼ်ၼႆၶႃႈဢေႃႈ။ ပၼ်ႁႃၸိူဝ်းၼႆႉ မၼ်းၶႂ်ႈမိူၼ်ၵၼ်တင်း တပ်ႉသိုၵ်းဝႃႉလႄႈ တပ်ႉသိုၵ်းမိူင်းလႃး ဢၼ်လႆႈပဵၼ်မႃးမိူဝ်ႈ 2016 ၼၼ်ႉၶႃႈဢေႃႈ။ ၼၼ်ႉတႄႉ ၶဝ်ပွင်ႇၸႂ်ၽိတ်းၵၼ် ဝႃႉလႄႈတင်းမိူင်းလႃး ၵဵဝ်ႇၵပ်းၶေႃႈတူၵ်းလူင်းၵိုတ်းတိုၵ်း လိၵ်ႈႁူမ်ႈမၢႆ NCA သေ ႁဵတ်းႁႂ်ႈတပ်ႉပၢင်သဝ်း NDAA မိူင်းလႃး ဝႃႉၶဝ်ႈသိမ်းပႅတ်ႈၼၼ်ႉၶႃႈဢေႃႈ။ သိမ်းဢဝ်ပႃးၵွင်ႈၵၢင်ႇသေ တီႉၺွပ်းမတ်ႉၸွၵ်းပႅတ်ႈသိုၵ်းႁၢၼ် NDAA မိူင်းလႃး တီႈဝၢၼ်ႈလွႆၵိဝ်ႇ တီႈႁူဝ်ၶူဝ်တႃႈပင်း။ တပ်ႉသိုၵ်းဝႃႉ ပူတ်းၵွင်ႈၵၢင်ႇၸုမ်းမိူင်းလႃး ၺွပ်းဢဝ်ၵူၼ်းသိုၵ်းမိူင်းလႃးလႄႈ ႁဵတ်းႁႂ်ႈမီးလွင်ႈၶဵင်ႈၶႅင်ၵၼ်မႃး ႁိုင်ယူႇတၢၼ်ႇတၢၼ်ႇၼၼ်ႉၶႃႈဢေႃႈ။ ႁဵတ်းၸိူင်ႉၼင်ႇၼႆၼႆႉ မၼ်းယႃႉၸိုဝ်ႈသဵင် ၵုင်ႇသိုၵ်းၶႃႇ ၸုမ်းယိပ်းၵွင်ႈၵၢင်ႇၸုမ်းၼိုင်ႈၼႆ ၽူႈလဵပ်ႈႁဵၼ်းထတ်းသၢင်ၵၢၼ်မိူင်းၶဝ် ထတ်းသၢင်ဝႆႉၼင်ႇၼႆၶႃႈဢေႃႈ။ တေႃႈၼင်ႇၼၼ် ပၼ်ႁႃ TNLA လႄႈ ၸုမ်းဢူၺ်းလီမၼ်းၼႆႉၵေႃႈ ၶႂ်ႈငၢႆးၵၼ် ဝႃႉလႄႈတင်းမိူင်းလႃးၼၼ်ႉၶႃႈဢေႃႈ။ ၽွၼ်းၸႃႉမၼ်းတႄႉ ပဵၼ်ၸုမ်းဢူၺ်းလီၵၼ်မႃး ၶၢဝ်းႁိုင်တၢၼ်ႇႁိုဝ်ၵေႃႈယဝ်ႉ ၵွပ်ႈလွင်ႈတၢင်းႁဵတ်းၸိူင်ႉၼႆသေလႄႈ ဢူၺ်းလီၵေႃႈ ယဵၼ်းပဵၼ်ၶဵၼ်ၵႂႃႇ။ ဢၼ်ၼႆႉ လႆႈဝႃႈပဵၼ်တၢင်းယုပ်ႈယွမ်းလူင် ၶွင်သိုၵ်း TNLA ၶဝ် ဢၼ်ၼိုင်ႈၶႃႈဢေႃႈ။ သမ်ႉထႅင်ႈ ပၼ်ႁႃၸႄႈမိူင်းၶႃႈ။ လွင်ႈၸႄႈမိူင်းတဢၢင်း ဢၼ်ပီႈၼွင်ႉတဢၢင်းပလွင်ၶဝ် ၶႂ်ႈလႆႈၸႄႈမိူင်းႁင်းၶဝ်ၼၼ်ႉ လွင်ႈၼႆႉတႄႉ ပဵၼ်လွင်ႈဢၼ်ပွင်ႇၸႂ်ၼိူဝ်ၵၼ်လႆႈယူႇၶႃႈ။ ၵူၺ်းၵႃႈ ၵပ်းၵၢႆႇလူၺ်ႈလွင်ႈတတ်းမၵ်းမၼ်ႈၼႃႈလိၼ် ၸႄႈမိူင်းတဢၢင်းၼႆႉ တၵ်းလႆႈႁႃၵၢင်ၸႂ်ၸၢဝ်းၶိူဝ်း ဢၼ်မီးၼႂ်းၸိုင်ႈတႆးၼႆႉ တင်းသဵင်ႈၼၼ်ႉၶႃႈဢေႃႈ။ ၼႂ်းပိုၼ်ႉတီႈ မိူၼ်ၼင်ႇမိူင်းတႆးပွတ်းႁွင်ႇ ဢၼ်ၸၢဝ်းၶိူဝ်းယူႇသဝ်း ၶူၼ်ႉၶဝ်ႈလေႃးလႄးၵၼ်ၼႆႉ ပေႃးဝႃႈ TNLA ၶဝ် မၵ်းမၼ်ႈဝႃႈ ပဵၼ်ၶွင်တူဝ်ၵဝ်ႇၵူၺ်းၼႆတႄႉ ပၢင်တိုၵ်းၸၢဝ်းၶိူဝ်းတေႃႇၸၢဝ်းၶိူဝ်း တိုၼ်းတေပဵၼ်မႃးဢမ်ႇႁၢင်ႉၶႃႈ။ ပေႃးဢဝ်လၢႆးဢုပ်ႇဢူဝ်းၵႄႈလိတ်ႈ ဢမ်ႇလႆႈၼႆ ပၢင်တိုၵ်းတေၵိူတ်ႇၶိုၼ်ႈ ၼႂ်းၵႄႈၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၵူၺ်းဢမ်ႇၵႃး ၼႂ်းၵႄႈၵၢင်ၸုမ်းၸၢဝ်းၶိူဝ်း ဢၼ်တၢင်တူဝ်ၶဝ်ၵေႃႈ တေၵိူတ်ႇၶိုၼ်ႈမႃး။ ယွၼ်ႉပၼ်ႁႃဢၼ်ၼႆႉသေ TNLA ၶဝ် ၽိူဝ်ႇသိူဝ်ႇလိူဝ်လႆႈတိုၵ်းမၢၼ်ႈ ႁဵတ်းၵႂႃႇႁဵတ်းမႃး သမ်ႉတေလႆႈပိုတ်ႇၼႃႈသိုၵ်းဢၼ်မႂ်ႇထႅင်ႈၼႆလႄႈ လူဝ်ႇလႆႈၶိုၼ်းထတ်းသၢင်တူၺ်း ပၼ်ႁႃဢၼ်ပဵၼ်ယူႇမိူဝ်ႈလဵဝ်ၼႆႉ တႄႉတႄႉၶႃႈဢေႃႈ။ TNLA ၶဝ် လူဝ်ႇပွင်ႇၸႂ်ဝႃႈ ၼႂ်းမိူင်းတႆးပွတ်းႁွင်ႇၼႆႉ ၸၢဝ်းၶိူဝ်းတင်းလၢႆ လိူဝ်သေၸၢဝ်းၶိူဝ်းတဢၢင်း ၽႂ်ဢမ်ႇၵမ်ႉထႅမ် TNLA ၶဝ်ၵမ်းသိုဝ်ႈ ဢၼ်ဝႃႈၼၼ်ႉၶႃႈဢေႃႈ။ ပၼ်ႁႃဢၼ်ပဵၼ်ၵၼ်တင်းၶၢင်ၼၼ်ႉတႄႉ လႅပ်ႈတေၵႄႈလိတ်ႈငၢႆႈယူႇ ယွၼ်ႉဝႃႈ သိုၵ်းၶၢင်လႄႈ တင်းတပ်ႉသိုၵ်းမၢၼ်ႈ တိုၵ်ႉလႆႈတိုၵ်းတေႃးၵၼ်ယူႇၼၼ်ႉၶႃႈဢေႃႈ။ ၵူၺ်းၵႃႈ SSPP ၼႆႉတႄႉ မိူၼ်ၵၼ်တင်း UWSA ၶဝ် ၶဝ်ပဵၼ်ၸုမ်းယူႇပၢၼ်ၵၢင် ၸုၵ်းမၼ်ႈၼိူဝ်ၵၢၼ်ဢုပ်ႇဢူဝ်း ငူပ်ႉငီႉၵၼ်တင်းတပ်ႉသိုၵ်းမၢၼ်ႈၵူၺ်းၼႆလႄႈ ၸၢင်ႈပဵၼ်ပၼ်ႁႃယႂ်ႇယႂ်ႇလူင်လူင်လႄႈ မိူၼ်တင်းတဵၵ်းဢီးဢူၺ်းလီၸဝ်ႈၵဝ်ႇၵႂႃႇၸူးၶဵၼ်ၼၼ်ႉၶႃႈဢေႃႈ။ မိူၼ်ၼင်ႇမိူင်းယၢင်းၽိူၵ်ႇၼႆႉ တပ်ႉသိုၵ်းပႂ်ႉလႅၼ်လိၼ် BGF ဢၼ်ပဵၼ်ၸဝ်ႈႁၢၼ်ၸေႃးၶဵတ်ႉတူႇဢွၼ်ႁူဝ် သမ်ႉထႅင်ႈ တပ်ႉသိုၵ်းၸိူဝ်ႉၸၢတ်ႈယၢင်းၽိူၵ်ႇ KNA ၶဝ်ၼႆႉ ၶဝ်မီးဢဵၼ်ႁႅင်း 7000 ပၢႆၶႃႈဢေႃႈ။ ၼွၵ်ႈသေၼၼ်ႉ မီးထႅင်ႈတပ်ႉ DKBA လႄႈ တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈယၢင်းၽိူၵ်ႇ KNLA သွင်ၸုမ်းၼႆႉၵေႃႈ မီးဢဵၼ်ႁႅင်းတၢၼ်ႇယႃႇသေ လူင်းလၢႆးမိုဝ်း NCA ဝႆႉ။ ၶဝ်သၢမ်ၸုမ်းၼႆႉ ၶဝ်ၸမ်ၸႂ်ၵၼ်တင်းတပ်ႉသိုၵ်းမၢၼ်ႈတႄႉတႄႉၶႃႈ။ ၵွပ်ႈၼၼ်လႄႈ ႁူမ်ႈတုမ်ၸိူဝ်ႉၸၢတ်ႈယၢင်းၽိူၵ်ႇ KNU ၼႆႉ လႆႈယိပ်းတိုဝ်းဝႆႉမူႇပိူင် ယၢင်းၼင်ႇၵၼ် တေဢမ်ႇလႆႈတိုၵ်းယိုဝ်းၵၼ် ဢၼ်ဝႃႈၼၼ်ႉၶႃႈဢေႃႈ။ ပေႃးဢဝ်သၢမ်ၸုမ်းတင်းမူတ်း ဢၼ်မီးဢဵၼ်ႁႅင်းမိုၼ်ႇပၢႆၼၼ်ႉ ဝႆႉပဵၼ်ၽူႈၶဵၼ်သေ တဵၵ်းတဵင်ဢီးၵႂႃႇၸူးၽၢႆႇတပ်ႉသိုၵ်းမၢၼ်ႈၼႆ တေပဵၼ်ၸုမ်းဢၼ်တပ်ႉသိုၵ်းမၢၼ်ႈၶဝ် ထုၵ်ႇၸႂ်မႅၼ်ႈၸႂ်။ ပေႃးႁဵတ်းၸိူင်ႉၼၼ် မၼ်းတေဢမ်ႇမႅၼ်ႈၸွမ်းၵၢၼ်မိူင်းၼႆ ၽၢႆႇ KNU ၶဝ် ႁၼ်ထိုင်ဝႆႉၼင်ႇၼႆၶႃႈဢေႃႈ။ ၵွပ်ႈၼႆ TNLA ၶဝ် လူဝ်ႇလႆႈၶတ်းၸႂ် ယိူင်ႈၼင်ႇ KNU ၶဝ်သေ ယွၼ်ႇယၢၼ်းပၼ် ၸုမ်း SSPP ၶဝ်ယူႇၼႆ ႁၼ်ထိုင်ၼင်ႇၼႆၶႃႈ။ သမ်ႉထႅင်ႈ တပ်ႉသိုၵ်း TNLA ၼႆႉ မီးၼမ်ႉၵတ်ႉသူၼ်းတုမ် ၸၢဝ်းၶိူဝ်းတဢၢင်းၶဝ် လီလီသေတႃႉ လိူဝ်သေၸၢဝ်းၶိူဝ်းတဢၢင်း တႃႇသူၼ်းတုမ်တၢင်ႇၸၢဝ်းၶိူဝ်းၼၼ်ႉသမ်ႉ ဢမ်ႇႁၼ်မီး။ ဢၼ်ၼႆႉ ပဵၼ်တီႈယုပ်ႈယွမ်းထႅင်ႈဢၼ်ၼိုင်ႈ။ လိူဝ်သေၸၢဝ်းၶိူဝ်းတဢၢင်း ဢမ်ႇႁၼ်ထိုင်ၶိူဝ်းလႂ်ပဵၼ်ယႂ်ႇ။ ၵွပ်ႈပိူဝ်ႈယိပ်းၵမ်ဝႆႉဝႃႇတဢၼ်ၼႆႉ ၶဵင်ႈႁႅင်းၼႃႇလႄႈ မိူၼ်တင်းဢီးတၢင်ႇၸၢဝ်းၶိူဝ်း ႁႂ်ႈၸမ်ၵၼ်တင်းသိုၵ်းမၢၼ်ႈၵူၺ်း။ ပၼ်ႁႃဢၼ်ၼႆႉ ပဵၼ်လွင်ႈယႂ်ႇတႄႉတႄႉၶႃႈ။ ၵူၺ်းၵႃႈ ပၼ်ႁႃၼႂ်းၵႄႈၵၢင်ၸုမ်းၸၢဝ်းၶိူဝ်းလႄႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၼႂ်းၸိုင်ႈတႆးပွတ်းႁွင်ႇၼႆႉ ၵိူတ်ႇၶိုၼ်ႈမႃး ပီယၢဝ်းၶၢဝ်းႁိုင်ယဝ်ႉလႄႈ တေလႆႈမီးလၢတ်ႈၵႂၢမ်းတေႃႇၵၼ်ၼမ်တႄႉတႄႉၶႃႈ။ ထႅင်ႈလွင်ႈၼိုင်ႈ ပၼ်ႁႃၸၢဝ်းၶိူဝ်းၼႂ်းမိူင်းမၢၼ်ႈၼႆႉ ဢမ်ႇၵွမ်ႉၵႃႈၼႂ်းမိူင်းတႆးပွတ်းႁွင်ႇၵူၺ်း ယင်းပႆႇၵႄႈလိတ်ႈလႆႈ မီးပီယၢဝ်းၶၢဝ်းႁိုင်ယဝ်ႉၶႃႈ။ ၵွပ်ႈပိူဝ်ႈ TNLA ၶဝ်မႃးႁဵတ်းၼႆထႅင်ႈလႄႈ ပၼ်ႁႃၼႆႉ ယိုင်ႈၶႅၼ်းယၢပ်ႇၽိုတ်ႇမႃးထႅင်ႈ။ ယွၼ်ႉဝႃႈ တပ်ႉသိုၵ်းၼႆႉ မၼ်းၸႅၵ်ႇၽေဝႆႉၸၢဝ်းၶိူဝ်း ႁႂ်ႈၽိတ်းၵၼ်ယူႇတႃႇသေႇၼၼ်ႉၶႃႈဢေႃႈ။ တႃႇတေၵႄႈလိတ်ႈပၼ်ႁႃၸိူဝ်းၼႆႉ ၼႂ်းၶၢဝ်းယၢမ်းဢွၼ်ႇပွတ်းပွတ်းၼႆႉ တေပဵၼ်လွင်ႈယၢပ်ႇဝႆႉၶႃႈ။ ၵူၺ်းၵႃႈ တေလႆႈႁပ်ႉႁွင်းဝႃႈ ပၼ်ႁႃၼႆႉမီးယူႇ လူဝ်ႇလႆႈၵႄႈလိတ်ႈပိူင်လမ်ႇလွင်ႈမၼ်း ဢွၼ်တၢင်းႁၼ်ထိုင်ၼင်ႇၼႆၶႃႈ။ ၵမ်းၼႆႉ ပၼ်ႁႃၵၢၼ်သိုၵ်းၶႃႈ။ မိူင်းတႆးပွတ်းႁွင်ႇၼႆႉ သင်ဝႃႈၶႄႇၶဝ် ဢမ်ႇတဵၵ်းတဵင်တပ်ႉသိုၵ်းပွတ်းႁွင်ႇသေ တဵၵ်းဢဝ်လႃႈသဵဝ်ႈၶိုၼ်းပၼ်တပ်ႉသိုၵ်းမၢၼ်ႈ ၼွင်ၶဵဝ် ၵျွၵ်ႉမႄး သီႇပေႃႉ တေဢမ်ႇတူၵ်းသုမ်းၵူၺ်းဢမ်ႇၵႃး ဝဵင်းပၢင်ႇဢူးလူင်ၵေႃႈ သိုၵ်းမၢၼ်ႈၶဝ် ယင်းတေလႆႈၵႅတ်ႇၶႄတႄႉတႄႉဝႃႈဝႃႈၶႃႈဢေႃႈ။ ၵွပ်ႈၼႆ ပိူင်လူင်မၼ်း ဢၼ်လႆႈပွႆႇၽႃႈပႅတ်ႈ ဝဵင်းၼွင်ၶဵဝ် ၵျွၵ်ႉမႄး သီႇပေႃႉၼႆႉ ပဵၼ်ယွၼ်ႉလူင်ပွင်ၸိုင်ႈၶႄႇ လွၵ်ႇငိုတ်ႈတဵၵ်းတဵင်။ ပိူင်လူင်မၼ်းတႄႉ ပဵၼ်ယွၼ်ႉၶႂ်ႈႁႂ်ႈၸဝ်ႈဢႃႇၼႃႇသိုၵ်းမၢၼ်ႈ ၸုၵ်းမၼ်ႈလႆႈၶိုၼ်းၼၼ်ႉၶႃႈဢေႃႈ။ ဢမ်ႇၸႂ်ႈလႄႈဝႃႈ တပ်ႉသိုၵ်းမၢၼ်ႈၶဝ် တိုၵ်ႉၵတ်ႉၶႅၼ်ႇၼႃႇ ႁႅင်းယႂ်ႇၼႃႇသေ လႆႈမႃးၶိုၼ်း။ ပေႃးဝႃႈၼင်ႇၼႆ သိုၵ်း TNLA ၼႆႉ ဢမ်ႇမီးလွင်ႈယုပ်ႈယွမ်းၽၢႆႇၵၢၼ်တိုၵ်းယိုဝ်းႁႃႉၼႆၵေႃႈလူဝ်ႇလူဝ်ႇ။ တီႈတႄႉမၼ်း လွင်ႈယုပ်ႈယွမ်း TNLA ၶဝ် ပဵၼ်ဢၼ်လႂ်ထႅင်ႈၼႆ လွင်ႈယုပ်ႈယွမ်းပိူင်လူင်မၼ်းတႄႉ ၶႂ်ႈမိူၼ်ၵၼ်တင်းတပ်ႉသိုၵ်းမၢၼ်ႈ မိူဝ်ႈ 1027 မိူဝ်ႈၼၼ်ႉ ဢမ်ႇမီးၵၢၼ်သွၵ်ႈတိုၵ်း ဢမ်ႇမီးၽႅၼ်ၵၢၼ်ထူဝ်းသိုၵ်းႁႃတိုၵ်း ၽႄၵၼ်သေတိုၵ်းၵေႃႈဢမ်ႇမီး ဢမ်ႇႁဵတ်းလၢႆးတိုၵ်းသိုၵ်းမူၵ်းသေတိုၵ်း ပႂ်ႉယူႇတီႈလဵဝ်သေႁပ်ႉတိုၵ်း။ မိူဝ်ႈပၢင်တိုၵ်း 1027 သိုၵ်းမၢၼ်ႈၶဝ် ၸႂ်ႉလၢႆးၼႆႉလႄႈ ၸင်ႇဝႃႈလႆႈတူၵ်းသုမ်းပၼ် တပ်ႉသိုၵ်းၸၢဝ်းၶိူဝ်းၶဝ်မႃး။ ထိုင်မႃးၵမ်းၼႆႉ လွၵ်းလၢႆးၸိူင်ႉၼႆ TNLA ၶဝ် သမ်ႉသိုပ်ႇပုတ်ႈဢဝ် တေလႆႈဝႃႈၼႆၶႃႈဢေႃႈ။ ၵွပ်ႈပိူဝ်ႈၼႆလႄႈ TNLA ၶဝ် လႆႈထွႆပၼ်တပ်ႉသိုၵ်းမၢၼ်ႈ ဝဵင်းၼိုင်ႈယဝ်ႉဝဵင်းၼိုင်ႈမႃး ၵမ်းလွႆးလွႆး။ တင်းၼမ်တႄႉ ႁၼ်ထိုင်ဝႃႈ TNLA ၶဝ် ၵႃႈဝႅၼ်ၸွမ်း လွင်ႈၶႄႇ သီႇၸိၼ်ႉၽိင်ႇၶဝ် ႁၢင်ႈဝႆႉၼၼ်ႉၼႆၶႃႈဢေႃႈ။ ၵမ်းၼႆႉ ပၼ်ႁႃၵေႃႇသၢင်ႈတပ်ႉသိုၵ်းၶႃႈ။ လွင်ႈၼႆႉၵေႃႈ ပဵၼ်လွင်ႈယႂ်ႇဢၼ်ၼိုင်ႈၼင်ႇၵဝ်ႇၶႃႈ။ ၽူႈယႂ်ႇလႄႈ လုၵ်ႈၼွင်ႉသိုၵ်းႁၢၼ်ပႃႈတႂ်ႈ မီးလွင်ႈၸႅၵ်ႇၽေ ၵူၼ်းၽၢၼ်ၵူၼ်းမီး လွင်ႈၵိၼ်ယမ်ႉငိုၼ်းလိူၼ် ဢိၵ်ႇပႃး ၵၢၼ်မၢၵ်ႈမီးသုၼ်ႇတူဝ် ဝႆႉပဵၼ်ယႂ်ႇသေ လိုမ်းဝႆႉပႅတ်ႈသိုၵ်းႁၢၼ်ၼႃႈသိုၵ်း။ မၢၵ်ႇမိုဝ်းၸိုၼ်းယၢမ်းဢမ်ႇတဵမ်ထူၼ်ႈ ယဵၵ်ႉၶႃႇဢမ်ႇတဵမ်ထူၼ်ႈ သြႃႇၵိၼ်ၵျေႃႇ တပႄးသမ်ႉၵိၼ်ၼေႃႇလႄႈ ၸင်ႇဝႃႈ လုၵ်ႈသိုၵ်းႁၢၼ်ပႃႈတႂ်ႈ ဢမ်ႇႁၼ်လီ ၽူႈယႂ်ႇၵူၼ်းလူင်ၽၢႆႇၼိူဝ်ၶဝ်။ လွင်ႈၸိူဝ်းၼႆႉ ပဵၼ်ၶၢဝ်ႇလိုဝ်းႁူင် ထိုင်ႁူၵူၼ်းၵူႈၵေႃႉ ၼိူဝ်သူဝ်ႇသျႄႇမီႇတီႇယႃႇၵေႃႈ မၢၵ်ႇမိူဝ်ႈလူင်ၵႂႃႇသဵင်ႈ။ လွင်ႈၸိူဝ်းၼႆႉ ၽူႈဢွၼ်ႁူဝ် TNLA ၶဝ် ဢမ်ႇႁူႉၼႆတႄႉ ဢမ်ႇလႅပ်ႈၸႂ်ႈၶႃႈ။ ပေႃးႁူႉၵေႃႈ ပိူင်တမ်းဝၢင်းပေႃႇလသီႇၸိူဝ်းၼႆႉ တေလႆႈထတ်းသၢင်တူၺ်းၶိုၼ်းလီလီယူႇၶႃႈ။ ၼႂ်းၸိုင်ႈတႆးပွတ်းႁွင်ႇၼႆႉ ပီႈၼွင်ႉပလွင်ၵေႃႈၼၼ် TNLA ၵေႃႈၼၼ် ၸၢဝ်းၶိူဝ်းတင်းလၢႆၵေႃႈၼၼ် မိူဝ်ႈယၢမ်းဢမ်ႇၼၼ် လႆႈပဵၼ်ၶီႈၶႃႈ ပၼ်ပိူၼ်ႈၶီႇၼိၵ်ႈတဵၵ်းတဵင်မႃး ပီယၢဝ်းၶၢဝ်းႁိုင်လႄႈ တေလႆႈဝႃႈ ၽဝမိူၼ်ၵၼ်ၵူၺ်း။ ဢမ်ႇၸႂ်ႈလႄႈဝႃႈ မီးပီႈၼွင်ႉပလွင်ၵူၺ်း လႆႈၶၢမ်ႇတၢင်းပိူၼ်ႈၶီႇၼိၵ်ႈတဵၵ်းတဵင်မႃး။ ၵွပ်ႈပိူဝ်ႈၼၼ် ထိုင်တီႈႁဝ်းဢွင်ႇပေႉသိုၵ်းမႃးၵေႃႈ ဢမ်ႇလူဝ်ႇၸႅၵ်ႇၽေၸၢဝ်းၶိူဝ်း ၵဝ်ၵဝ်မႂ်းမႂ်း တေလႆႈပွင်ႇၸႂ်ပၼ်ၵၼ် လွင်ႈဝႃႈၽဝမိူၼ်ၵၼ်ၵူၺ်း။ TNLA ၶဝ် တေလႆႈဝႆႉၼမ်ႉၸႂ်ၵႂၢင်ႈၵႂၢင်ႈတႄႉတႄႉၶႃႈဢေႃႈ။ မိူၼ်ၼင်ႇ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း တင်းၸိူဝ်းၼၼ်ႉ ၶဝ်ၵေႃႈလႆႈႁူပ်ႉထူပ်းပၼ်ႁႃ ဢၼ်ဢမ်ႇၸၢင်ႈလၢတ်ႈဢွၵ်ႇလႆႈ ႁဵတ်းႁႂ်ႈပၼ်ႁႃၵမ်ႈၽွင်ႈ ဢမ်ႇၸၢင်ႈၵႄႈလိတ်ႈလႆႈငၢႆႈငၢႆႈၵေႃႈ မီးတင်းၼမ်။ လွင်ႈၸိူဝ်းၼႆႉၵေႃႈ တေလႆႈပွင်ႇၸႂ်ပၼ်ၵၼ်။ ၼႂ်းငဝ်းလၢႆးၸိူင်ႉၼင်ႇၼႆၼႆႉ တပ်ႉသိုၵ်းပလွင် TNLA ၵေႃႈ မိူၼ်ၵၼ်တင်းတပ်ႉသိုၵ်းတၢင်ႇဢၼ် လွင်ႈၶိုပ်ႈၼႃႈၵေႃႈတေမီး လွင်ႈယုပ်ႈယွမ်းၵေႃႈတေမီးၶႃႈဢေႃႈ။ တႃႇတေၵူၼ်ႇပင်းပႅတ်ႈ ၸဝ်ႈဢႃႇၼႃႇသိုၵ်းမၢၼ်ႈၼၼ်ႉ လူဝ်ႇလႆႈၶိုၼ်းထတ်းသၢင် လွင်ႈယုပ်ႈယွမ်းႁဝ်း ႁႂ်ႈႁႅင်းႁဝ်း မီးႁႅင်းယႂ်ႇမႃးထႅင်ႈ ၶိုၼ်းဝူၼ်ႉၶိုၼ်း လွင်ႈၽိတ်းပိူင် လွင်ႈလွၵ်းပဝ်ႇ လွၵ်းဢူၼ်ႈၸဝ်ႈၵဝ်ႇၼၼ်ႉသေၵမ်းၼႆ ၶႂ်ႈလၢတ်ႈၼင်ႇၼႆၶႃႈ။ တွၼ်ႈတႃႇတေမႄးတီႈယုပ်ႈယွမ်းႁဝ်းၼၼ်ႉ တေလႆႈတႄႇၵိုတ်းယိုတ်း လွင်ႈၼႄး SSPP လႄႈ KIA ၶဝ် ႁၼ်ထိုင်ၼင်ႇၼႆၶႃႈ။ ထိုင်တီႈလဵဝ် TNLA ၶဝ် ပဵၼ်ၽၢႆႇသုမ်းသိုၵ်းမႃး။ ၽူႈဢွၼ်ႁူဝ် TNLA ၶဝ်သမ်ႉ ယွၼ်ႉတႆးလႄႈ ႁဝ်းလႆႈသုမ်းသိုၵ်း၊ ယွၼ်ႉၶၢင်လႄႈ ႁဝ်းလႆႈသုမ်းသိုၵ်းမၢၼ်ႈ ၸႃႉၵႂႃႇၸိူဝ်းၼႆႉ ပဵၼ်ၵၢၼ်ဢမ်ႇပေႉမေႃႈပေႃႉၵႂႃႇၵူၺ်းၶႃႈ။ ပွင်ႇဝႃႈ ထႅင်ႈပၼ်ႁႃၼႂ်းၸၢဝ်းၶိူဝ်းၼင်ႇၵၼ် ႁႂ်ႈယႂ်ႇၵႂၢင်ႈမႃးထႅင်ႈၵူၺ်း။ မၼ်းတေဢမ်ႇပဵၼ်ၽွၼ်းလီတႃႇ TNLA လႄႈ တႃႇၸိူဝ်ႉၸၢတ်ႈတဢၢင်းပလွင်ၶဝ် ႁၼ်ထိုင်ၼင်ႇၼႆၶႃႈ။ ဢေႃႈၶႃႈ တွၼ်ႈတႃႇဝီႇတီႇဢူဝ်ႇႁူဝ်ၼႆႉတႄႉ မီးၵႃႈၼႆႉၵူၺ်းၶႃႈ။ ႁႂ်ႈယူႇလီၵိၼ်ဝၢၼ် လွတ်ႈၽေးၶဵၼ်ၵၼ်ၵူႈၵေႃႉသေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။